ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သႅင်ႇၵေႃႇဢုတ်ႇၵေႃႇသၢႆးႁဝ်းၼႆၶႃႈၼႃႇ။ သဝ်ပေႃးမၼ်းယၢဝ်းၼႆၵေႃႈ ႁဝ်းၵေႃႈၵႅတ်းပႅတ်ႈၸိူင်ႉၼႆၶႃႈ။ ၵႅတ်းႁႂ်ႈႁဝ်းမႃးတေႃႇၶိုၼ်းၵမ်းလိုၼ်းလႆႈယူႇၶႃႈၼႃႇ။ ၽႂ်တီႈၶႂ်ႈႁဵတ်းႁိူၼ်းႁဵတ်းယေးၼႆၶႃႈၼႃႇ မႃးၸၢင်ႈႁဝ်းႁဵတ်းလႆႈၶႃႈ။ ၵူၼ်းငၢၼ်းႁဝ်းၶိုတ်းၵၢပ်ႈၶိုတ်းပၢၼ်ၼႆၶႃႈၼႃႇ ၵၢပ်ႈပၢၼ်မႂ်ႇၼႆၶႃႈၼႃႇ။ ၼႆၶႃႈ လၢႆးဢဝ်ၵႃႇပိူင်ႇၼႆၶႃႈၼႃႇ မႃးသိူဝ်ႇၸိူင်ႉၼႆၶႃႈ။ ပေႃးဝႃႈမၼ်းၵႅတ်းယၢပ်ႇၼႆၶႃႈၼႃႇ တေလႆႈၵႅတ်းသဝ်မၼ်း ယဝ်ႉၵေႃႈဢဝ်သုပ်းသႂ်ႇၸိူင်ႉၼႆၶႃႈၼႃႇ။ သဝ်မၼ်းႁဝ်းမႃးၵပ်းၵမ်းလိုၼ်းၵေႃႈလႆႈၼႆၶႃႈၼႃႇ။ ၵေႃႈၼႆၶႃႈ ၽႂ်လူဝ်ႇႁဵတ်းႁိူၼ်းႁဵတ်းယေးၼႆၶႃႈၼႃႇ ၵေႃႈၵပ်းသိုပ်ႇတွင်ႈထၢမ်လႆႈၼႆၶႃႈၼႃႇ။ ၵေႃႈဢၼ်ၼႆႉၶႃႈၼႃႇ ဢၼ်ၼႆႉ ဢၼ်သိူဝ်ႇဢုတ်ႇသိူဝ်ႇၵမ်ၽႅင်း ႁႂ်ႈမၼ်းၼႅၼ်ႈၼႃၼႆၶႃႈၼႃႇ။ ပေႃးဝႃႈမၼ်း ၵမ်ၽႅင်းႁဝ်း ၵူဝ်မၼ်းတႅၵ်ႇ ၵူဝ်မၼ်းၸတ်းၼႆၶႃႈၼေႃႈ။ ဢၼ်ၼႆႉၶႃႈ သၢင်ႈႁဝ်း လၢတ်ႈၼႄသၢင်ႈႁဝ်းလႆႈၼႆၶႃႈၼႃႇ။ မၢင်ပွၵ်ႈၵေႃႈ ၵႅတ်းၽိတ်းၵႅတ်းပိူင်ႈၵႂႃႇၼႆၶႃႈၼႃႇ ၵေႃႈမၼ်းတေသႂ်ႇယၢပ်ႇဢိတ်းၼႆၶႃႈၼႃႇ။ ၵေႃႈၼႆႉတႅတ်ႈတေႃးၶႃႈ ဢမ်ႇလႆႈၵူဝ်ဝႃႈမၼ်းတေၽိတ်းတေပိူင်ႈၼႆၶႃႈၼႃႇ။ ပေႃးမၼ်းၽိတ်းၵေႃႈ မီးၵႅတ်းထႅင်ႈၸိူင်ႉၼႆၵူၺ်းၶႃႈ။ ၼႆၶႃႈ ၵႅတ်းၽိတ်းၵႂႃႇၼႆၶႃႈၼႃႇ။ ၵေႃႈဢၼ်ၼႆႉၵေႃႈ မီးၵႄႈၶႆၶိုၼ်းၼႆၶႃႈၼႃႇ။ သင်ဝႃႈပီႈပီႈၼွင်ႉၼွင်ႉၵေႃႉလႂ် ၶႂ်ႈႁဵတ်းႁိူၼ်းႁဵတ်းယေး ဢမ်ႇၼၼ်ၵေႃႈ ၸၢင်ႈမႃးလႆႈ ၵပ်းသိုပ်ႇလႆႈၼႆၶႃႈၼႃႇ။ ၵေႃႈၼႆၶႃႈ ပေႃးဝႃႈမၼ်းတိတ်းၽၢႆႇၼိုင်ႈၽိတ်းၼႆၵေႃႈ ႁဝ်းၵေႃႈမႃးၼႄထႅင်ႈၽၢႆႇ ယဝ်ႉၵေႃႈၸပ်းၵႂႃႇၸိူင်ႉၼႆၶႃႈၼႃႇ။ ဢမ်ႇလႆႈၵူဝ်ၽိတ်းၵူဝ်ပိူင်ႈၼႆၶႃႈၼႃႇ။ ဢၼ်ၼႆႉတႅတ်ႈတႅတ်ႈတေႃးတေႃးၶႃႈ ႁဵၼ်းမႃးၸၢၵ်ႇမိူင်းဢမေႇရိၵၢၼ်ႇ မိူင်းၵျႃႇပၢၼ်ႇၼူၼ်ႉၶႃႈၼႃႇ။ ၼႆၶႃႈ ပိူင်တိတ်းၸပ်းၽၢႆႇထႅင်ႈတၢင်းၵေႃႈ မႃးတိတ်းထႅင်ႈၽၢႆႇၼႆၶႃႈၼႃႇ။ ဢမ်ႇလႆႈၵူဝ်ၶႃႈ လွၵ်းလၢႆးၵႅတ်းမၼ်းၵေႃႈ တိုၼ်းပေႉပေႉၼႆၵမ်းလဵဝ်ၶႃႈၼႃႇ။ ၶႂ်ႈၸိုဝ်ႈၸႂ်ဝႆႉၶႃႈၼႃႇ။ သင်ဝႃႈပီႈပီႈၼွင်ႉၼွင်ႉၵေႃႉလႂ် ႁဵတ်းႁိူၼ်းႁဵတ်းယေးၼႆ တိတ်းတေႃႇၵပ်းသိုပ်ႇမႃးလႆႈၶႃႈ။ ၵေႃႈၼႆႉၵေႃႈ လွၵ်းလၢႆးႁႄႉၽႃၽၼင်ၼႆၶႃႈၼႃႇ။ ပေႃးဝႃႈမီးလွတ်ႇၼမ်ႉၼႆၵေႃႈ ႁဝ်းၵေႃႈတေလႆႈသုပ်းသႂ်ႇတီႈလွတ်ႇႁႂ်ႈၼႆၶႃႈ။ ယဝ်ႉၵေႃႈဢဝ်သုပ်းၶိုၼ်ႈမႃးၸိူင်ႉၼႆၶႃႈၼႃႇ။ သၢင်ႈႁဝ်းၼႆႉတႄႉ တိုၼ်းယုမ်ႇၸႂ်လႆႈ 100% ၼႆၶႃႈၼႃႇ။ ၼႆၶႃႈ မၢင်ပွၵ်ႈမၼ်းၵေႃႈလုတ်းၵႂႃႇၸိူင်ႉၼႆၶႃႈၼႃႇ။ ဢမ်ႇၸၢင်ႈႁဵတ်းၶႃႈၼေႃႈ။ ၵေႃႈပေႃးဝႃႈမၼ်းလႆႈၽိတ်းလႆႈပိူင်ႈၵႂႃႇၼႆၶႃႈၼႃႇ။ မၼ်းဢမ်ႇၼပ်ႉတေႃႇၽိတ်းၼႆၶႃႈၼႃႇ။ ၵူၺ်းၼႃႇ ၶႂ်ႈၵူႈဢၼ်ၼႆၶႃႈၼေႃႈ။ ၵေႃႈၼႆၶႃႈ ႁဝ်းၵေႃႈသုပ်းသႂ်ႇၸိူင်ႉၼႆၶႃႈၼႃႇ။ တေသုပ်းတဵမ်ႁူဝ်ၶႃႈၼႃႇ။ ၼၼ်ႉၶႃႈ လူဝ်ႇ ပေႃးဝႃႈမၼ်းလႆႈၵႅတ်းၵေႃႈ ၵႅတ်းတီႈၵႅတ်းဝႃႈၼေႃႈ ႁူးၵေႃႈမီးသွင်သၢမ်ႁူးၸိူင်ႉၼႆၶႃႈၼႃႇ။ ပေႃးဝႃႈမၼ်းလႆႈၽိတ်းလႆႈပိူင်ႈၵႂႃႇ ၵေႃႈဢမ်ႇၸၢင်ႈႁဵတ်းၵၼ်ၼေႃႈ တူၺ်းၼႃႈၵၼ်ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈဢဝ်ၵွၵ်ႉမႃးသီႇသႂ်ႇႁႂ်ႈၼႆၶႃႈ။ လူဝ်ႇသၢင်ႈႁဝ်းၼႆႉ တေတိုၼ်းၸိုဝ်ႈၸႂ်ၼႆၵမ်းလဵဝ်ၶႃႈၼႃႇ။ တူၺ်းၶႃႈလူး။ လူဝ်ႇလွၵ်းလၢႆးၵႅတ်းမၼ်းၵေႃႈ တၢင်းသုင်တၢင်းတႅမ်ႇၵေႃႈ ၶႂ်ႈပဵင်းပဵင်းၵၼ်ၶႃႈၼႃႇ။ တႄႇဝႃႈ ပိူင်လႆႈၽိတ်းလႆႈပိူင်ႈၵႂႃႇၵေႃႈ ၸၢင်ႈႁဵတ်းႁိုဝ်ဢဝ်ၶိုၼ်းလႆႈၼႆၶႃႈၼႃႇ။ လွၵ်းလၢႆးၵႅတ်းမၼ်းၵေႃႈ ဝူၼ်ႉယူႇၶႃႈၼႃႇ ဝႃႈၼႆၶႃႈ လွၵ်းလၢႆးၵႅတ်းၵၢပ်ႇပိူင်ၼႆၶႃႈၼႃႇ။ ပိူၼ်ႈဢဝ် ႁူဝ်တီႈသႂ်ႇလၢႆးလႂ်ၵေႃႈ ဢမ်ႇႁူႉၼႃႇ။ မၼ်းၽိတ်းၶႃႈၼႃႇ မၼ်းၽိတ်းၶႃႈ။ သၢင်ႈႁဝ်းၼႆႉ မၼ်းတိုၼ်းၽိတ်းၶႃႈၼႃႇ။ တႄႇဝႃႈ ဢၼ်ၼႆႉ မၼ်းၽိတ်းၽၢႆႇၼႆၶႃႈၼေႃႈ။ မၼ်းၽိတ်းၽၢႆႇၶႃႈ။ လူဝ်ႇပိူၼ်ႈဢဝ်တၢင်းၼႃႈႁႂ်ႈတၢင်းလင်မၼ်းၵေႃႈ ယႃႇသေလႄႈတႆးၼႃႇ။ တီႈတႄႉတႄႉ မၼ်းၵေႃႈတေႁဵတ်းၼႆၶႃႈၼႃႇ။ တႄႇဝႃႈ မၼ်းၵႅတ်းၽိတ်းၽၢႆႇၼႆၶႃႈၼႃႇ။ ဢမ်ႇပဵၼ်သင်ၶႃႈ ဢမ်ႇၼပ်ႉတေႃႇၽိတ်းၶႃႈၼႃႇ သၢင်ႈႁဝ်းတႄႉ။ မီးၵႃႈႁိုဝ်ၵေႃႈ မေႃၼႆႉ ဢမ်ႇသဵင်ႈ ၶွင်သဵင်ႈၼႆၶႃႈၼေႃႈ။ ၵေႃႈသူၼ်ၸႂ်ၵပ်းသိုပ်ႇတွင်ႈထၢမ်လႆႈၼႆၶႃႈၼႃႇ။ သၢင်ႈႁဝ်းတိုၼ်းတႄႉတႄႉတေႃးတေႃးၼႆၶႃႈၼႃႇ။ ဢမ်ႇလႆႈၵူဝ်ၶႃႈ ဢမ်ႇလႆႈၵူဝ်ၶႃႈၼႃႇ ဝႃႈႁိူၼ်းတေဢမ်ႇယဝ်ႉၼႆၶႃႈၼႃႇ။ တိုၼ်းယဝ်ႉၼႄႈၼွၼ်းၶႃႈ။ တူၺ်းၶႃႈလူး ၼၵ်းသၢပ်ႇပုၼ်ႁဝ်းၼႆၶႃႈၼႃႇ။ လိုမ်းဢဝ်ၶႃႈ မႄႈၽိတ်ႉလၢတ်ႈၶမ်ဝႆႉတၢင်းၼႂ်းၼႆၶႃႈၼႃႇ။ လႆႈသၢပ်ႇၵႂႃႇယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၸၢင်ႈႁႂ်ႈထိုဝ်ဢဝ်ၶိုၼ်းၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ ၵဵပ်းဝႆႉၵွၼ်ႇၶႃႈၼႃႇ။ လွၵ်းလၢႆးသူင်ႇသိမ်းဝႆႉၶႃႈၼေႃႈ။ ၵူဝ်ပိူၼ်ႈႁၼ်ၸိူင်ႉၼႆၶႃႈၼႃႇ။ လူဝ်ႇမိူဝ်ႈလႂ်ၵေႃႈ မႃးၶုတ်းဢဝ်ၶိုၼ်း မႃးတွႆႇဢဝ်ၶိုၼ်းၸိူင်ႉၼႆၶႃႈၼေႃႈ။ လွၵ်းလၢႆးႁဵတ်းတၢင်းၶႃႈ။ ဢမ်ႇၸၢင်ႈဢဝ်ႁိၼ်ဢဝ်သၢႆးၵေႃႈလႆႈ ဢဝ်ပုၼ်သူင်ႇဝႆႉတၢင်းတႂ်ႈၵွၼ်ႇၼႆၶႃႈၼႃႇ။ လူဝ်ႇမိူဝ်ႈလႂ်ၵေႃႈ မႃးၶုတ်းဢဝ်ၸိူင်ႉၼႆၶႃႈၼေႃႈ။ သင်ဝႃႈပီႈပီႈၼွင်ႉၼွင်ႉၵေႃႉလႂ် တီႈသူၼ်ၸႂ်ၵေႃႈ တိတ်းတေႃႇၵပ်းသိုပ်ႇလႆႈၶႃႈ။